ၼွင်ႉၶဝ်လုၵ်ႉတၢင်းလႂ်မႃး မိူဝ်ႈၼႆႉၼႆႉ။ ဢေႃႈ တွၼ်ႈတႃႇၶႃႈၶဝ်တႄႉ လုၵ်ႉၼႂ်းထိူၼ်ႇၼႂ်းပႃႇမႃးၶႃႈ ပီႈဢိူၺ်း ၶဝ်ၶႃႈ လုၵ်ႉတၢင်းပႃႈလႂ်ၸဝ်ႈ ၶဝ်တၢင်းၽႂ်လႂ်မႃးၶႃႈၼေႃႈ မိူဝ်ႈၼႆႉ။ ၶႃႈၵေႃႈ လုၵ်ႉတၢင်းတီႈႁိူၼ်းတီႈယေးႁေလႄႈ ဢၼ်တေမႃးႁႃလီႁႃလၢဝ်းယူႇ ၸင်ႇမႃးထူပ်းမႃးႁၼ် ၵူၼ်းႁၼ်ယၢင်ႇလႄႈ ၶဝ်ၸွမ်းထိူၼ်ႇၸွမ်းပႃႇ ၸွမ်းတီႈမႆႉတီႈတွၵ်ႇၼႆႉ ၸိူင်ႉၼႆ။ ဢေႃႈ မိူဝ်ႈၼႆႉ ၶႃႈ ၼွင်ႉၶဝ်သမ်ႉမႃးတႃႇလၢႆၵေႃႉလၢႆၵူၼ်းၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ ၶႃႈၶဝ်တေမႃးၵေႃႉလဵဝ် ၵွႆးမႃးၼင်ႈပႂ်ႉတဵမ်မိူဝ်ႈၵႆႈ ႁူဝ်ပေႃးၶႆႈပေႃးမဝ်းဝၢႆႇႁႃ ပေႃးႁၢင်ႈပေႃးႁိူၼ်းလဝ်း ၶဝ်ၵေႃႈဢမ်ႇၼၼ်ႁႃႉ ၼႃႇၼႆ မိူဝ်ႈၼႆႉမႃးႁၼ် မႃးထိုင်ဢဝ် ၸွင်ႇမီးၵေႃႉၸွမ်းယၢင်ႈၸွမ်းပႆမႃးၶႃႈၼေႃႈ။ ၵေႃႈပေႃးမႃးသွင်ၵေႃႉၵေႃႈ ပႃးသူၼၼ်ႉၼႃႇ မႃးတႄႉ မႃးသွင်ၵေႃႉ ႁဝ်းမႃးသွင်ၵေႃႉ ပႃးသူၼၼ်ႉၼႃႇ။ ၵေႃႈၸႃႉမိူဝ်ႈမႃးၸွမ်းတၢင်းပုၼ်ႉတႄႉ မိူဝ်ႈပႆႇထိုင်ပုၼ်ႉတႄႉ ၵေႃႈမီးႁဝ်းၵေႃႉလဵဝ်ၵေႃႉၼၼ်ႉၼႃႇ။ ဢေႃႈ ၵမ်းၼႆႉတႄႉ မီးၵူႈဢၼ်ၼေႃႈ ဝႃႈၼႃႇ။ ၵမ်းၼႆႉတႄႉ မီးၵူႈ မီးႁႃႈသွင်ၵေႃႉၼၼ်ႉၼႃႇ။ ဝႃႈလႃႈၵေႃႈ ဢၼ်လႆႈႁၼ်မိူဝ်ႈလဵဝ်ၼႆႉ တီႈ ဝႃႈလႃႈၵေႃႈ ပဵၼ်ၵေႃႉၸႃႇပၢၼ်ဢွၼ် လုၵ်ႈၸၢႆးပိူၼ်ႈမႃးမၢႆဝႆႉပိူၼ်ႈၼႃႇ။ ပႆႇမီးၶႃႈ ပႆႇမီးၶႃႈ တွၼ်ႈတႃႇၶႃႈၶဝ်တႄႉ တိုၵ်ႉၶႅပ်းၸမ်ၸႂ်ၶႃႈလႃႈ ပႆႇလႆႈပဵၼ်မႄႈႁိူၼ်းမႄႈယေးၽႂ် သင်ဝႃႈပဵၼ်လဝ်ႈဢၼ်ၼႆႉၵေႃႈ တိုၵ်ႉႁၢမ်းၶမ်ႉႁၢမ်းၶၢမ်ႇ ပႆႇမီးၵေႃႉတေတွင်ႈၵႂၢမ်းထၢမ်ၶႃႈၼေႃႈ။ ၼၼ်ႉၸိူင်ႉၼင်ႇႁဝ်းၼႆႉၵေႃႈ ပႃးပဵၼ်ၸိူင်ႉၼၼ် တီႈယၵ်ႉတူၺ်းႁွႆ ၽၢၼ်ႇပဵၼ်လွႆၼၼ်ႉ တီႈယၵ်ႉတူၺ်း ပေႃႈသူၸိုင်ႈၵူၼ်းတၢင်းမိူင်းၼႆႉ သင်ၸိူဝ်ႉဝႃႈ ၼွင်ႉၶဝ်ဢၢပ်ႈပဵၼ်မိူၼ်ၼင်ႇ ဢထၢင်ႇၵၢၼ်ပႆမုင်ႈမွင်း တွင်းဝႆႉၼၼ်ႉၼႆ တီႈမုင်ႈမွင်းသူၵေႃႉလဵဝ်ဢေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ၵမ်းၼႆႉ လၢတ်ႈၶႃႈလႄႈ ပဵၼ်ၼင်ႇၵႃႈ ဢထၢင်ႇၵၢၼ်ပႆ တီႈၶႂ်ႈလၢတ်ႈၼႆႉ ၼႆၵေႃႈလၢတ်ႈမႃးၶႃႈလႄႈ။ ၵေႃႈၼၼ်ႉၵေႃႈ လွင်ႈတီႈၼႂ်းဢူၵ်းၼႂ်းၸႂ် တီႈမီး တူဝ်ၼွင်ႉၼၼ်ႉ ၵွႆးထွမ်ႇပႆ မီးၼႆၵေႃႈၼၼ်ႉလႄႈ။ ၸင်ႇဝႃႈ မိူဝ်ႈၼႆႉ ထွမ်ႇၵေႃႈထွမ်ႇၵွၼ်ႇ လူႇႁၵ်ႉဢွၼ်ႇ တူဝ်ၼိူဝ် ပီႈၵေႃႈမႃးႁၼ် သူႇၵူမ်ႈတၢမ်လဝ်ႈယွင်ႈ။ ၸဵပ်းဢႃႈ ၸဵပ်းဢႃႈ။ ၼွင်ႉဢိူၺ်း မိူဝ်ႈလဵဝ်ၼႆႉ ၸႄႈၸူးၵေႃႈ ၸၢမ်းမႃးယႃႇ ယိၼ်းတွင်းၶေႃႈလွင်ႈၼၼ်ႉၵွၼ်ႇ ႁဝ်းပီႈတေလၢတ်ႈၽွႆႈ။ မီးၼႄမိူၼ်ၸိူင်ႉၼင်ႇ မိူဝ်ႈၼႆႉ ပီႈၵေႃႈမီးသေတႃႇ ၶွင်ၶွၼ်ႇ ပီႈၵေႃႈ ပေႃးလႆႈမႃးၸွၼ်ႈႁၼ် ၸွၼ်ႈတူၺ်း ႁွမ်ႁွႆးႁၵ်ႉ ပိူၼ်ႈၸိုင်ၸၢင်ႈပွႆႇလႄႇမႃး ႁွတ်ႈပွတ်း မႃး ဢၼ်ၼႆႉလႄႈ ၼွင်ႉဢိူၺ်းၼႃႇ ၸွမ်းလူၺ်ႈဢၼ်ၼမ်ႉၸႂ်ၼမ်ႉၶေႃး ပီႈမီးသၽေႃးႁၵ်ႉ ၼိူဝ်ၼွင်ႉၼၼ်ႉ သူၵေႃႈၸၢမ်းပႂ်ႉမၢႆမၢတ်ႈ တွင်းၶေႃႈလွင်ႈၼၼ်ႉၵွၼ်ႇ ဢွၼ်ၵူၼ်းပီႈၵႄႇတီႈ ယိင်းဢႃႈ ၼွင်ႉဢိူၺ်းၼႃႇ ပေႃးဝႃႈသူသမ်ႉႁၢမ်းလွတ်ႈၼႃႇ မီးၵေႃႉပွင်ႁွမ်ၶၢင်ႈဢလႃး ၸႂ်ၸႂ် ၼႆၵေႃႈၼေႃႈ လဵၵ်ႉၸႂ်ယၢင်ႇ တႃႇယႃႇပီႈယၢင်ႇ တွင်ႈယွၼ်း ၶၢမ်ႇယႃႇၼႃႇ တၵ်းယွၼ်း မီးၼႄၼွင်ႉၼႃႈ ၵွပ်ႈပိူဝ်ႈပီႈသူ တီႈၼႃႈပၢၼ်ဢွၼ်ႇ ႁၢမ်းပူၼႃႈ ယိင်းၵွင်မူႇႁၢမ်းထီး ပီႈသူၵေႃႈပၢၼ်ဢွၼ်ႇ ႁၢမ်းမီးၼေႃႈ လဵၵ်ႉၶျေႃး ၼုမ်ႇၼုမ်ႇမႃးဢွၼ်ႇ ၼွၼ်းၵေႃႈၵူၼ်းမႃးလဵဝ်ၼေႃႈ။ ၵေႃႈ ၸၢမ်းလၢတ်ႈမႃးလႄႈ ၶျေႃးလဵၵ်ႉလဝ်ႈၼွင်ႉ ပေႃးဢၢၼ်းႁၵ်ႉတၢင်းပီႈၼႆႉၵေႃႈ မွင်းၶွင်သဵင်ၶေႃ ၶွပ်ႈၶွမ်း လၢတ်ႈလႄႈ ၼွင်ႉ မိူဝ်ႈလဵဝ် ၸိူင်ႉၼင်ႇ မိူဝ်ႈလဵဝ်ၼႆႉ လွင်ႈၼႂ်း ၼႂ်းၶေႃးၼွင်ႉ ၶႂ်ႈမွၵ်ႇၶႂ်ႈလၢတ်ႈ ၸိူင်ႉႁိုဝ်ၵေႃႈ လၢတ်ႈၼႄပီႈဢိတ်းၼိုင်ႈလႄႈၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ပႂ်ႉထွမ်ႇပႂ်ႉငိၼ်းသေၵမ်းၶႃႈ ပီႈၼွင်ႉ ၼႂ်းၸႂ်ၼႂ်းၶေႃး ၼွင်ႉယိင်းတေလၢတ်ႈ လဵဝ် ပႂ်ႉထွမ်ႇၶႃႈၼႃႈ ပီႈဢေႃႈ။ မႄႈပျႃးၵၼ်ၼႆႉ ထွမ်ႇၵေႃႈထွမ်ႇဢဝ်လီလီ ပျႃးတွင်းၵေႃႈတွင်းမႃးယဝ်ႉ။ လွႆလုၵ်ႈဝၼ်းၵေႃႈ ပဵၼ်ပျႃးယွၼ်ႉၼွင်ႉသူတႅၼ်း တေၵွၼ်ႇၵူႈၸွႆႈႁူမ်ႈလႄႈၸႃႉ မၢင်ၼုမ်ႇၼွၼ်းႁၵ်ႉပီႈႁၵ်ႉပႆၼႆႉ လုၵ်ႈၸၢႆး လွႆလုၵ်ႈၶမ်းၵေႃႈ ပဵၼ်ပျႃးၸဝ်ႈၸၢႆး ပျေႃႇၵေႃႈ ပၢၵ်ႇဝႃႈ ပႆလႆႈမီးလူႉၼႅၼ်ႈ သမ်ႉမႃးၸဵမ်ယူႇသႂ်ႇ ၼႆ သမ်ႉမႃးၵေႃႈ ပဵၼ်ပျႃးၸဝ်ႈသႅင် ၼွင်ႉယိင်းပျေႃႇၵေႃႈ မွင်းၵူႈၶိုၼ်းၵူႈဝၼ်း ဢိူဝ်ႈ ႁၵ်ႉပီႈ ႁဵတ်းၸိူင်ႉႁိုဝ်ၸိူင်ႉႁိုဝ် ၼႃႈၼႃႈ ၵွင်ႈၽဵဝ်ႈမႃး လႄႈ ပဵၼ်မႃးလႆႈၽဵဝ်ႈမႃး။ ၸွႆႈလုၵ်ႈၶႃႈမႃးၵေႃႈ ပဵၼ်ပျႃးၸဝ်ႈ ႁဵတ်းၼႃႈၸဝ်ႈ ႁႂ်ႈၶမ်းပီႈၼႃႈမႃး ႁွတ်ႈၽဵဝ်ႈသဵင်ႈ ၼွင်ႉဝၢင်းတီႈႁဝ်း ၼေႃႈသူၼေႃႈ ဢေႃႈ ဝႃႈလႃႈ ၵွင်တၢင်း တီႈႁေႃတီႈႁိူၼ်း တီႈဢႄႇ ပျႃးမႃးသဵင်ႈ ပႄႇ ၼႆလႄႈ ၸၢႆးတီႈၼၼ်ႈ လႆႈဝႃႈ ၼႄ ပၼ်ႁႂ်ႈဝႃႈ ၼွင်ႉဝၢင်း ပဵၼ်ပျေႃႇၸဝ်ႈၵေႃႈ ပီႈမႃး ပဵၼ်ပျေႃႇယွင်ႈလႅၼ်ၼေႃႈ မိူဝ်ႈယၢမ်းမႃးၼႆႉၼေႃႈ။ ဝႆႉလူင်ႁၵ်ႉဝၼ်းၵေႃႈ ပဵၼ်ပျေႃႇၸဝ်ႈ တေဝႃႈမိူဝ်းႁၵ်ႉၶမ်းမႃး ပီႈၼႆႉၵေႃႈ ၼင်ႈပႆ ပိူင်လႆႈႁပ်ႉလႆႈတၢင်းတူၼ်ႈႁဵဝ်ႈသႂ်ႇ ၵေႃႈပျေႃႇလႆႈမီးၵွၼ်ႇပႆမွင်း တီႈတၢင်းပႃႈလင်ပႃႈလၢႆးၼၼ်ႉ ဝႃႈၶမ်းမႃးၵေႃႈ ပီႈၵေႃႈၼွင်ႉယိင်း ပီႈႁဝ်း ဢမ်ႇမွင်း လႆႈၶေႃႈပီႈၸွႆႈ ၸွႆႈလုၵ်ႈၶႃႈမႃးၵေႃႈ ပဵၼ်ပျေႃႇၸဝ်ႈ